ၼႂ်းၶေႃႈတူၵ်းလူင်း ဢွတ်ႇတူဝ်ႇဝႃႇလႃႇၼႆႉ ယွၼ်ႉပိူဝ်ႈ မိူင်းၵမ်ႇပူးၶျႃးၼၼ်ႉ ၶဝ်ပဵၼ်ပၢင်တိုၵ်းၵၼ်ဝႆႉ မၼ်း ၶဝ်လႆႈပဵၼ်ယိူဝ်ႇပၢင်တိုၵ်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ မႃးတင်ႈတပ်ႉသိုၵ်းပၼ်ၵမ်ႇပူးၶျႃး မႃးတင်ႈတပ်ႉသိုၵ်းပၼ်ၸဝ်ႈၶမ်းသီႇႁၼုၶႃႈၼေႃႈ။ ဢမေႇရိၵၢၼ်ႇ မႃးတင်ႈတပ်ႉသိုၵ်းပၼ်သီႇႁၼု။ ၵမ်းၼႆႉ ဢၼ်ပဵၼ်ဝႅတ်ႉၼမ်း သမ်ႉပၼ်ႁႅင်းႁုၼ်းသဵၼ်ႇႁႂ်ႈၼႆၼႃႇ ပၼ်ႁႅင်းႁုၼ်းသဵၼ်ႇ။ ႁုၼ်းသဵၼ်ႇမၼ်း ၵေႃႈၸၢင်ႈပဵၼ်ၶမဵၼ်လႅင် ၵေႃႈၵမ်းလိုၼ်းမႃး မၼ်းႁၵ်းလင်ၶမဵၼ်လႅင် ႁႂ်ႈၵေႃႈပၢႆႈၵႂႃႇယူႇၸွမ်းဝႅတ်ႉၼမ်း တႃႇတေဢဝ်သိုၵ်းဝႅတ်ႉၼမ်းၶဝ်ႈမႃး။ ၵမ်းၼႆႉ သိုၵ်းဝႅတ်ႉၼမ်းၼႆႉၵေႃႈ ၼင်ႇႁိုဝ်တေမႃးလိုပ်ႈလႆႈသိုၵ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ မၼ်းၸင်ႇလႆႈမႃးႁူမ်ႈႁုၼ်းသဵၼ်ႇၼေႃႈ ႁူမ်ႈႁုၼ်းသဵၼ်ႇၼႆႉၵေႃႈမၢင် ၵမ်းလိုၼ်းသုတ်းမႃး ႁဵတ်းၸိူင်ႉႁိုဝ်ႁူႉၼေႃႈ ၸဝ်ႈဢမေႇရိၵၢၼ်ႇၼၼ်ႉလႆႈပဵၼ်ၽၢႆႇထွႆဢွၵ်ႇၶႃႈၼႃႇ။ ၵမ်းၼႆႉ ဝၢႆးသေၼၼ်ႉၵေႃႈ မၢၵ်ႇၼႆႉမၼ်းတႅၵ်ႇ မၢၵ်ႇၼႆႉမၼ်းၼမ်ၼႃႇလႃႈ ၵူၼ်းမိူင်းၼႆႉၵေႃႈ ႁဵတ်းႁႆႈႁဵတ်းၼႃးႁဵတ်းသူၼ်ၼႆႉ မၼ်းၵႂႃႇလႆႈတႄႉတႄႉၵေႃႈ မၼ်းၵမ်းၵမ်းၺႃးမၢၵ်ႇၶႃပုတ်းၶၢတ်ႇၼမ်ၼႆၵေႃႈ ၸင်ႇလႆႈဝႃႈ မိူင်းၵမ်ႇပူးၶျႃးၵေႃႈ ႁဝ်းဢမ်ႇၶႂ်ႈပဵၼ်မိူင်းဢၼ်တီႈလႄႈ ၵၢင်ႁၢင်ႈမၢၵ်ႇ ယွၼ်ႉပိူဝ်ႈႁဝ်းၺႃးၽေးမၢၵ်ႇၼႆႉ ၼမ်ႁႅင်းၼႃႇယဝ်ႉၼႆ ၸင်ႇဝႃႈ ၵႂႃႇလူင်းဝႆႉၼႃႇၶႃႈၼေႃႈ လူင်းလၢႆးမိုဝ်းဝႃႈ ႁဝ်းတေဢမ်ႇမီးမၢၵ်ႇဢၼ်ၼႆႉ ႁဝ်းတေဢမ်ႇသိုဝ်ႉ ယဝ်ႉၵေႃႈတေဢမ်ႇဝၢင်း။ ၵမ်းၼႆႉ ထႆးၵေႃႈ ၵႂႃႇလူင်းဝႆႉၶႃႈၼေႃႈ ထႆးၵေႃႈၵႂႃႇလူင်းဝႆႉ ၼင်ႇႁိုဝ်တေဢမ်ႇၵၢင်ႈမၢၵ်ႇ ၼင်ႇႁိုဝ်တေဢမ်ႇႁၢင်ႈမၢၵ်ႇလႆႈၼႆ။ ၵမ်းၼႆႉ ၵမ်ႇပူးၶျႃးၼႆႉ မၼ်းၽိတ်းတီႈၼႆႈၼေႃႈ ၽိတ်းတီႈဝႃႈ မၼ်းမီးၶေႃႈတူၵ်းလူင်းလႄႈ မၼ်းသမ်ႉၵႂႃႇဝၢင်းမၢၵ်ႇၼႃႇ။ ၵမ်းၼႆႉ ထႆးသမ်ႉ ႁဵတ်းၸွမ်းၶေႃႈတူၵ်းလူင်း ထႆးၼႆႉ ဢမ်ႇလႆႈဝၢင်းမၢၵ်ႇၶႃႈၼေႃႈ ထႆးၼႆႉ ဢမ်ႇလႆႈဝၢင်းမၢၵ်ႇ။ ၸင်ႇဝႃႈ တင်းသွင်ၽၢႆႇၼႆႉၵေႃႈ ၶဵင်ႇၼႄၵၼ်ၼၼ်ႉလႄႈၼႃႇ။ ဢၼ်ပိူဝ်ႈၵမ်ႇပူးၶျႃးၼႆႉ မၼ်းလၢတ်ႈဝႃႈ မၼ်းပဵၼ်မၢၵ်ႇၵဝ်ႇ ၸဵမ်မိူဝ်ႈပၢၼ်ၾရင်ႇသဵတ်ႇ ၸဵမ်မိူဝ်ႈပၢၼ်ဝႅတ်ႉၼမ်း ၸဵမ်မိူဝ်ႈပၢၼ်ဢမေႇရိၵၢၼ်ႇ ပေႃးၼေႃႈၼႆႉ မၼ်းဢဝ်လွင်ႈၼႆႉမႃးလၢတ်ႈ ၵေႃႈ မၢၵ်ႇၼႆႉ မၼ်းတိုၵ်ႉပဵၼ်မၼ်းမႂ်ႇၼၼ်ႉလႄႈ ဢၼ်ထႆးၶဝ်ၺွပ်းလႆႈၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ မၢၵ်ႇဢၼ်ၼၼ်ႉၼႆႉ ထႆးသမ်ႉၵႂႃႇယဵပ်ႇၺႃးထႅင်ႈၼၼ်ႉၼႃႇၼေႃႈ ပဵၼ်ၵႂႃႇပႅတ်ႇၵေႃႉ ႁဵတ်းသင်လႄႈ ပေႃးၵူၼ်းတၢႆလႄႈ ၵူၼ်းဢၼ်မၢတ်ႇၼႆႉ ႁဵတ်းသင်လႄႈ ၶဝ်သမ်ႉဝႆႉၵႃႈၶၼ် ၵူၼ်းဢၼ်မၢတ်ႇၼႆႉ ၼမ်လိူဝ်သေၵူၼ်းတၢႆလႃႇၼႆ။ ၵူၼ်းတၢႆၼႆႉ မၼ်းၶိုၼ်ႈတၢႆၵေႃႈယဝ်ႉၶႃႈၼႃႇၼေႃႈ။ မၼ်းၸႂ်ႈဝႃႈ ၵူၼ်းမၢတ်ႇၼႆႉ မၼ်းတေလႆႈပဵၼ်တုၵ်ႉၶိတ်ႉထ ၵႂႃႇတေႃႇၸူဝ်ႈသုတ်းပၢၼ်ၼၼ်ႉၶႃႈၼႃႇ။ ၸင်ႇလႆႈဝႃႈ ၶဝ်ႁၢမ်ႈမၢၵ်ႇဢၼ်ၼႆႉၶႃႈၼေႃႈ၊ မၢၵ်ႇၽႃႇ မၢၵ်ႇၽင် မၢၵ်ႇမႅင်းၼႆႉ ၶဝ်ႁၢမ်ႈ။ မၼ်းၸႂ်ႈဝႃႈ ၺႃးၵူၼ်းၵႂႃႇ ဝႃႈပဵၼ်ၵူၼ်းမိူင်းႁႃႉ ၵူၼ်းသိုၵ်းၵၼ်ၼႃႇၶႃႈၼေႃႈ။ ပေႃးၺႃးၵႂႃႇၶႅၼ်ၼႆႉ ၶႃၼႆႉ ႁူၼႆႉ တႃၼႆႉၼႆႉ မၼ်းပွင်ႇဝႃႈ မၼ်းပဵၼ်တုၵ်ႉၶိတ်ႉထၼေႃႈ၊ ၽိၵၢၼ်းပႅတ်ႈၼၼ်ႉၶႃႈၼေႃႈ။ တႄႇဝႃႈ ဢမ်ႇၶႂ်ႈၵူၼ်းၼႆႉ ယူႇၵႂႃႇၼႂ်းမိူင်းၵူၼ်းသေလႄႈ ၶၢတ်ႇၶႅၼ်ၶၢတ်ႇၶႃ လူၺ်ႈမၢၵ်ႇဢၼ်ၼႆႉယဝ်ႉၼႆ ၸင်ႇလႆႈဝႃႈ မႃးတူၵ်းလူင်းၵၼ်သေလႄႈ တေဢမ်ႇမီးမၢၵ်ႇၼႂ်းၵမ်မိုဝ်းၸဝ်ႈၵဝ်ႇယဝ်ႉၼႆၶႃႈၼေႃႈ။ တႄႇဝႃႈၼၼ်ႉၼႆႉ ယၢင်ႇလႄႈ ၵမ်ႇပူးၶျႃးသမ်ႉ တိုၵ်ႉမီးယူႇလႃႇၼႆ ၵမ်ႇပူးၶျႃးၼႆႉ မၼ်းတေၵႂႃႇတေႃႇသူႈ တီႈလုမ်းတြႃးၼႆႉ မၼ်းတေသုမ်းတူဝ်ၼႆႉၼႃႇ၊ သုမ်းဢၼ်ၼႆႉၵေႃႈ ထႅင်ႈလွင်ႈၼိုင်ႈ။ ၵမ်းၼႆႉ မၼ်းယိုဝ်းမႃးသႂ်ႇ သမ်ႉမႃးယိုဝ်းသႂ်ႇၼႂ်းပိုၼ်ႉတီႈၵူၼ်းမိူင်းႁေၵေႃႈ လွင်ႈၼိုင်ႈ။ ၵမ်းၼႆႉ တီႈၶဝ်ၶဝ်ႈမႃးယူႇ မိူၼ်ၸိူင်ႉၼင်ႇ ဝၢၼ်ႈၼွင်ၸၢၼ်းဝႃႈ ၼွင်ယႃႈၵႅဝ်ႈဝႃႈ သင်သင်ဝႃႈၸိူင်ႉၼႆၶႃႈၼေႃႈ၊ တီႈၸင်ႇဝတ်ႉသႃႉၵႅဝ်ႈၼႆႉၶႃႈၼႃႇ။ ပေႃးမႃးတူၺ်းၼႂ်း UN ၶဝ်ၵူႈပွၵ်ႈၼေႃႈ၊ ၵူၼ်း UN ၵဝ်ႇၵဝ်ႇၵူႈပွၵ်ႈ ဢၼ်ၶဝ်လႆႈမၵ်းမၼ်ႈၽႅၼ်ႇလိၼ်မိူင်းၵမ်ႇပူးၶျႃးလႄႈထႆးၼႆႉၶႃႈၼႃႇ၊ UN ၶဝ်ၼႆႉ သမ်ႉမီးသၢၵ်ႈသေႇလၵ်းထၢၼ်မၼ်းဝႃႈ ယွၼ်ႉပိူဝ်ႈမိူဝ်ႈၼၼ်ႉၼႆႉ ၶမဵၼ်လႅင် ၶမဵၼ်လမ်ၼႆႉ မၢင်ႇၵၼ်ႁႅင်းၼႃႇလႃႈလႄႈ ၼင်ႇႁိုဝ်ၶမဵၼ်လႅင်ၼႆႉ တေယူႇလွတ်ႈ။ ပေႃးယူႇၼႂ်းၽႅၼ်ႇလိၼ်ၶမဵၼ် ပေႃးယူႇၼႂ်းၽႅၼ်ႇလိၼ်ၶမဵၼ်ၼႆႉ မိူၼ်ၸိူင်ႉၼင်ႇ ၶမဵၼ်လမ် ႁုၼ်းသဵၼ်ႇၶဝ်ၼႆႉ တေလိုပ်ႈလမ်းပႅတ်ႈတိၵ်းတိၵ်းၼႃႇ၊ ၶမဵၼ်လႅင်ၼႆႉ တေဢမ်ႇမီးလိူဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ထႆးသမ်ႉ ထႆးတင်း UN ၶဝ်ၼၼ်ႉၼေႃႈ၊ UN သမ်ႉဝႃႈ ယွၼ်းပိုင်ႈဢိင်ထႆး ႁႂ်ႈထႆးၼႆႉႁပ်ႉဝႆႉၼေႃႈ၊ UN ၶဝ် ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၶဝ်ၼၼ်ႉၼႃႇၼေႃႈ၊ ယွၼ်းႁႂ်ႈထႆးၼႆႉႁပ်ႉဝႆႉ ႁပ်ႉၵူၼ်းၶမဵၼ်လႅင်ဝႆႉ။ ၵမ်းၼႆႉ ထႆးၼႆႉၵေႃႈ ႁပ်ႉဝႆႉဢႃႈ၊ ပေႃးႁပ်ႉဝႆႉပုပ်ႉၼႆႉ ႁပ်ႉဝႆႉၼႂ်းၽႅၼ်ႇလိၼ်ထႆးၶႃႈၼေႃႈ။ ၵမ်းၼႆႉ ပေႃးႁပ်ႉဝႆႉၼႂ်းၽႅၼ်ႇလိၼ်ထႆးပုပ်ႉၼႆႉ မိူဝ်ႈၼၼ်ႉတႄႉ လႆႈဝႃႈ ထႆးၼႆႉ ၸွႆႈၶမဵၼ်လႅင်ၼႃႇၶႃႈၼေႃႈ၊ ၸွႆႈဝႆႉၵေႃႈ လဵင်ႉလူဝႆႉ။ ၵမ်းၼႆႉ ပေႃးဝႃႈ ငဝ်းလၢႆးဝၢၼ်ႈမိူင်း မၼ်းလႅၵ်ႈလၢႆႈမႃးၼႆ မိူင်းၵမ်ႇပူးၶျႃး ယဵၼ်းပဵၼ်မိူင်းၵွၼ်းၶေႃၵၼ်ၼႆ ၵမ်းၼႆႉ ၵမ်ႇပူးၶျႃးၶဝ်သမ်ႉဝႃႈ ၵူၼ်းၶိူဝ်းၶမဵၼ်လႅင်ႁဝ်း ထိုင်တီႈလႂ်ၵေႃႈ ၽႅၼ်ႇလိၼ်မိူင်းၶမဵၼ်ႁဝ်း ထိုင်တီႈၼၼ်ႈၼႆ ဢၼ်ၼႆႉမႃးမၵ်းမၼ်ႈပႅတ်ႈ။ ထႆးၶဝ်တႄႉ ဝူၼ်ႉလီၼၼ်ႉၶႃႈၼေႃႈ၊ ဝူၼ်ႉလီ ယုမ်ႇယမ်ဝႃႈ ဢီးလူၼေႃႈ သုၼ်ႇလႆႈသုၼ်ႇပဵၼ်ၵူၼ်း ႁႂ်ႈၶဝ်မႃးယူႇဝႆႉတီႈၼႆႈလႄႈၼႆႉ UN ၶဝ်ၵေႃႈ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ် UN ဢၼ်ၶဝ်ႈပႃးၼႂ်းၵူၼ်းၵေႃႉမၵ်းမၼ်ႈ ၽႅၼ်ႇလိၼ်မိူင်းထႆးလႄႈ ၵမ်ႇပူးၶျႃးၼၼ်ႉၶႃႈၼေႃႈ တီႈၶဝ်လႆႈဢဝ်ဝတ်ႉတႅၵ်ႈတူၺ်း ဢဝ်လၢဝ်ထဵမ်တႅၵ်ႈတူၺ်းၼေႃႈ ဢဝ်လၢဝ်တူႉ လၢဝ်ၵဵဝ်ႇတူႉၼႆႉၶႃႈၼႃႇ တႅၵ်ႈလူင်းမႃးဝႃႈ ၽႅၼ်ႇလိၼ်ၵမ်ႇပူးၶျႃး ထိုင်တီႈလႂ်သဵၼ်ႈမၼ်း ၽႅၼ်ႇလိၼ်ထႆး ထိုင်တီႈလႂ်သဵၼ်ႈမၼ်းၼႆႉ ၵူၼ်း UN ၵဝ်ႇၼႆႉ ၶဝ်သမ်ႉႁူႉလွင်ႈၼႆႉၸွမ်းၶႃႈၼေႃႈ။ ၸင်ႇဝႃႈ တီႈၼႆႈသမ်ႉပဵၼ်ပိုၼ်ႉတီႈၶွင်ထႆးထႅင်ႈ။ ႁဵတ်းသင်လႄႈ ထႆးၶဝ်ပွႆႇယူႇမႃးပဵၼ် 40 ပီလႃႇၼႆ မိူဝ်ႈလဵဝ်ၼႆႉ ၽၢႆႇသိုၵ်းထႆးၼေႃႈ ၽၢႆႇၽူႈမီးဢႃႇၼႃႇသိုၵ်းထႆးၶဝ်ၶႃႈၼေႃႈ မၼ်းၺႃးၶေႃႈၵၢဝ်ႇႁႃၼမ်ၼႃႇ။ ႁဵတ်းသင်လႄႈ သမ်ႉပွႆႇယူႇမႃးပဵၼ်တၢၼ်ႇၼႆႉ မိူၼ်ၸိူင်ႉဝႃႈ လႆႈၵိၼ်ၸွမ်းၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၸွမ်ၽွင်းလူင်လုင်းတူႇ ဢမ်ႇလႆႈတိုၵ်းၵၼ်ၼႂ်းပွၵ်ႈတင်းၵမ်ႇပူးၶျႃးၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈလုင်းတူႇၼႆႉ မၼ်းပဵၼ်သိုၵ်းၵေႃႈ ပွႆႇႁႂ်ႈသိုၵ်းၶမဵၼ်ၼႆႉ ယူႇဝႆႉမိူၼ်ႁူႉႁၼ်ၼၼ်ႉၶႃႈၼေႃႈ။ မိူၼ်ႁူႉႁၼ်ၼႆၵေႃႈ ႁဵတ်းၵေႃႉၵၼ်ၵႂႃႇ ယူႇၸွမ်းၵၼ်ၵႂႃႇ ၵိၼ်ၸွမ်းၵၼ်ၵႂႃႇၼႆ။ ဢမ်ႇပေႃးဝႆႉၵႃႈၶၼ်ၼၼ်ႉၼႃႇ ၵမ်းၼႆႉ ဢမ်ႇထၢင်ႇဝႃႈ ပၢင်တိုၵ်းၸိူဝ်းၼႆႉ တေၵိူတ်ႇၶိုၼ်ႈမႃးၶႃႈၼႃႇ။ ၽိူဝ်ႇထိုင်မႃးထိုင်ပၢၼ် ထႅင်ႈပၢၼ်ၼၼ်ႉလႄႈ မိူၼ်ၸိူင်ႉၼင်ႇ ပၢၼ်ထၵ်ႉသိၼ်ၼေႃႈ မိူၼ်ၸိူင်ႉဝႃႈ လုၵ်ႈယိင်းၼၼ်ႉၶႃႈၼေႃႈ။ လုၵ်ႈယိင်းလႆႈပဵၼ် ပေႃးလုၵ်ႈယိင်းလႆႈပဵၼ်ယဝ်ႉၼႆ မၼ်းၵေႃႈမီးပၼ်ႁႃၼၼ်ႉၶႃႈၼႃႇ ၵမ်းၼႆႉၼႃႇ မီးပၼ်ႁႃ။ ထႅင်ႈၽၢႆႇၼိုင်ႈ သမ်ႉၵႂႃႇလူင်းတိုၼ်းလၢင်းဝႆႉ ၼႂ်းမိူင်းၶမဵၼ်။ ဝႃႈတၢင်းၼႆႉ မိူၼ်ၸိူင်ႉၼင်ႇ ၼေႇဝိၼ်းၼႃႇၶႃႈၼေႃႈ၊ ၼေႇဝိၼ်းၵေႃႈ လူင်းတိုၼ်းလၢင်းဝႆႉတင်းမူတ်း။ ၼေႇဝိၼ်းၼႃႇ မိူဝ်ႈလဵဝ်ၼၼ်ႉ ပဵၼ်ဢၼ်လဵဝ်တင်းၸွမ်ၽွင်းလူင်ၵေႃႉမိူဝ်ႈလဵဝ်။ ၵေႃႈၼၼ်ႉ ၵေႃႈလူင်းတိုၼ်းလၢင်းဝႆႉတင်းမူတ်းႁိုဝ်ၼႆ မီးၶႃႇသီႇၼူဝ်ႇဝႃႈ မီးသင်ဝႃႈၼႆႉ ၵမ်းၼႆႉ ဢမ်ႇၶႂ်ႈတၢင်းၼႆႉ ပေႃးတၢင်းၼႆႉႁဵတ်း တၢင်းၼႆႉႁဵတ်းပုပ်ႉၼႆ တၢင်းပုၼ်ႉ ပိူၼ်ႈတေဢမ်ႇၵႂႃႇ ပိူၼ်ႈတေမႃးတၢင်းမိူင်းထႆး။ ၵမ်းၼႆႉ ႁုၼ်းသဵၼ်ႇၼႆႉ တေသုမ်းလၢႆးလႆႈမႃးၼေႃႈ။ ပေႃးၼၼ်ၵေႃႈ ႁဝ်းပဵၼ်တႆးၵေႃႉလီၼႆႉ ပေႃးသူၵႂႃႇႁဵတ်းပၢႆးမၢၵ်ႈမီးၶေႉၶဵင်ႇႁဝ်းၼႂ်းမိူင်းသူၵေႃႈ ႁဝ်းၵေႃႈလူဝ်ႇသၢင်ႈပၼ်ႁႃပၢင်တိုၵ်းၵၼ်ၵႄႈၼႃႇ။ ပေႃးၼၼ်ၼေႃႈ ၵမ်းၼႆႉ မၢင်ၵူႈမဵဝ်း ၵမ်းၼႆႉ ႁုၼ်းသဵၼ်ႇၼႆႉ ဢမ်ႇႁူႉတေၵႄႈလၢႆလၢႆဢႃႈ။ တၢင်းမိူင်းထႆးၼႆႉၵေႃႈ ၽၢႆႇသၢၼ်ၶတ်း ဢဝ်သၢၼ်ၶတ်ႉ ဢမ်ႇၶႂ်ႈပၼ်ႁဵတ်းၶႃႈၼေႃႈ။ ဢၼ်တီႈ ၶွမ်ႇၽလဵၵ်ႉ ၶႃႇသီႇၼူဝ်ႇ ၶွမ်ႇၽလဵၵ်ႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ၊ ၵၢၼ်ၵႃႉၵၢၼ်ၶၢႆ ၵၢၼ်ပၢႆးမၢၵ်ႈမီး ၵၢၼ်တေႃႇၵၢၼ်လွင်း တေႁဵတ်းႁႂ်ႈပိုတ်ႇလႆႈ 24 ၸူဝ်ႈမူင်းၼၼ်ႉၼႃႇ၊ ၶဝ်ႁဵတ်းၸိူင်ႉၼၼ်ၼႃႇၼေႃႈ။ ၵမ်းၼႆႉ ပေႃးၸိူင်ႉၼၼ် တၢင်းမိူင်းထႆးၼႆႉ ၽၢႆႇသၢၼ်ၶတ်း ဢဝ်ၵေႃႈ ဢွၵ်ႇမႃးသၢၼ်ၶတ်းၼႃႇ။ ၵမ်းၼႆႉ ထႅင်ႈၽၢႆႇၼိုင်ႈ ႁုၼ်းသဵၼ်ႇၼၼ်ႉဝႃႈ ပွႆႇၶလိပ်ႉသဵင်ၼၼ်ႉၼႃႇၼေႃႈ၊ ပွႆႇၶလိပ်ႉသဵင်ဢွၵ်ႇမႃးပုပ်ႉၼႆႉ ၶဝ်မၼ်းႁၢမ်ႈလႆႈၶႃႈၼႃႇ။ ၽၢႆႇၼိုင်ႈၼႆႉ ဢၼ်တေႁဵတ်းဢဝ်တီႈလဵဝ် ၽူႈႁဵတ်းၼႆႉ ႁုၼ်းသဵၼ်ႇၼႆႉ လၢႆးလၢႆးၵွႆမူတ်းဢႃႈ။ ပၢင်တေႃႇပၢင်လွင်းၼႆႉ ပိူၼ်ႈဢမ်ႇၵႂႃႇၸုမ်းမၼ်းၼေႃႈ။ လွင်ႈႁူမ်ႇလူမ်ႈၵေႃႈ ဢမ်ႇပေႃးတဵမ်ထူၼ်ႈၼႆ တၢင်းမိူင်းထႆးၼႆႉ ပိူၼ်ႈဢမ်ႇမႃးတၢင်းၼႆႉ။ မႄႈ ၵူၼ်းၼႂ်းမိူင်းထႆး ဢၼ်ၵႂႃႇလဵၼ်ႈၼႆႉ ၵမ်ႈၼမ်ပဵၼ်ၵူၼ်းမိူင်းထႆးၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းထႆး တေဢမ်ႇၵႂႃႇလဵၼ်ႈမိူင်းၵမ်ႇပူးၶျႃး တေမႃးလဵၼ်ႈမိူင်းထႆးၼႆႉ။ ပေႃးႁဵတ်းၸိူင်ႉၼၼ် လွင်ႈၶွင်လွင်ႈတီႈမၼ်းလႆႈၵိူတ်ႇပဵၼ်ပၢင်တိုၵ်းၵၼ်မႃးလႆႈ ယွၼ်ႉပိူဝ်ႈ ပၢင်တေႃႇပၢင်လွင်း ၶႃႇသီႇၼူဝ်ႇၼၼ်ႉၶႃႈလႄႈ တီႈငဝ်ႈမၼ်းၼႆႉ ပေႃးဝႃႈ ႁုၼ်းသဵၼ်ႇၼႆႉ ဢမ်ႇပေႃးၸႂ်ၵေႃႈ လၵ်ႉၶလိပ်ႉၼႆႉမႃးပိုတ်ႇ ပေႃးၶလိပ်ႉၼႆႉမႃးပိုတ်ႇၵေႃႈ ၸွမ်ၽွင်းလူင်ဢိင်းၵေႃႈ လႆႈတူၵ်းတီႈၼင်ႈဝႆႉ။ ပေႃးၸွမ်ၽွင်းလူင်ဢိင်း တူၵ်းတီႈၼင်ႈပုပ်ႉၼႆ ၵမ်းၼႆႉ ၸွမ်ၽွင်း မီးမႃးထႅင်ႈ လွင်းၼႃးယူၵ်ႉၼေႃႈ ၶုၼ်ၽုမ်းထမ်းၼေႃႈ။ ၶုၼ်ၽုမ်းထမ်းၼႆႉ ပဵၼ်လွင်းၼႃးယူၵ်ႉ ပေႃးဝႃႈၼႃးယူၵ်ႉမီးၵေႃႈ မၼ်းမႃးတႅၼ်းၼႃႇၶႃႈၼေႃႈ၊ မၼ်းပဵၼ်တူဝ်တႅၼ်းၼႃႇ ဝႃႈၸိူင်ႉၼၼ်ၼႃႇ။ ပေႃးမၼ်းၶိုၼ်ႈမႃးတႅၼ်းပုပ်ႉၼႆ ၵမ်းၼႆႉ ၶုၼ်ၽုမ်းထမ်းၼႆႉၵေႃႈ ဢမ်ႇၶႂ်ႈပိုတ်ႇ ဢမ်ႇၶႂ်ႈၵိူတ်ႇပၢင်တိုၵ်းဢိတ်းၼႃႇ၊ ၵႂႃႇဢုပ်ႇဢူဝ်းၵၼ်တင်း ႁုၼ်ႇမၼ်ႇၼဵတ်ႉ ဢုပ်ႇဢူဝ်းၵၼ်တင်း ဢၼ်ဝႃး မိူဝ်ႈၼၼ်ႉတႄႉ တူဝ်ႇၼႄႇထရမ်ႉ ပႆႇၶဝ်ႈမႃးၶႃႈၼေႃႈ၊ တူဝ်ႇၼႄႇထရမ်ႉ ပႆႇတိုၵ်ႉၶဝ်ႈမႃး မိူဝ်ႈပၢၼ်ဢၼုထိၼ်းၼႆႉ။ ၵမ်းၼႆႉ ၶုၼ်ၽုမ်းထမ်းၼႆႉၵေႃႈ ဢမ်ႇယွမ်းႁဵတ်းပၢင်တိုၵ်းၼေႃႈ၊ လိၵ်ႇလဵင်ႉၵႂႃႇလဵင်ႉမႃး ဝႄႈၵႂႃႇဝႄႈမႃး ဝႄႈၵႂႃႇဝႄႈမႃး မၼ်းဝႄႈလႆႈၵေႃႈၼႃႇ တိုၵ်းၵၼ်ၵမ်းၵေႃႈ ၼႃႇ။ ၵမ်းၼႆႉ ၽိူဝ်ႇပၢၼ်ဢၼုထိၼ်းမႃးပုပ်ႉၼႆႉ မၼ်းသူၼ်ဢဝ်ၵမ်းၼႆႉ ဢၼုထိၼ်းၼႆႉ ပေႃးႁဝ်းႁၼ်လီလွင်ႈလိုၵ်ႉ ပေႃးႁၼ်လီလွင်ႈပၢင်တိုၵ်းၼႆႉ ႁဝ်းတေပေႉၼႆႉ။ ၵမ်းၼႆႉ ႁဵတ်းမႃးၼႆႉ ပႃႇတီႇၽိူဝ်ႇထႆးလႄႈ ပႃႇတီႇၽုမ်ႇၸႂ်ထႆး ၶုၼ်ဢၼုထိၼ်းလႄႈ ၸွမ်ၽွင်းလူင်ဢိင်းၼႆႉ မိူဝ်ႈၸဝ်ႉၶဝ်ယူႇႁူမ်ႈၵၼ်ၼႆႉ ၶဝ်ယူႇႁူမ်ႈၵၼ် ယူႇႁူမ်ႈၵၼ်ၼႃႇ။ ၵမ်းၼႆႉ ပေႃးဝႃႈ ၸွမ်ၽွင်းလူင် ဢုင်းဢိင်း ၺႃးထုၵ်ႇတႅပ်းတတ်းဝႃႈ တေဢမ်ႇလႆႈမီးၸၼ်ႉၼႂ်းၵၢၼ်မိူင်းၼႆယဝ်ႉၼႆ။ ႁဵတ်းၼၼ်ၼႆၵေႃႈ ဢဝ်ၸွမ်ၽွင်းလူင်ဢိင်း တူၵ်းလူင်းၵႂႃႇပုပ်ႉၼႆ။ ပေႃးတူၵ်းလူင်းၵႂႃႇပုပ်ႉၵေႃႈၼႆ လိူၵ်ႈၼႃးယူၵ်ႉမႂ်ႇၼႃႇ။ ပေႃးလိူၵ်ႈယၢႆႉၼႃးယူၵ်ႉမႂ်ႇၼႆၵေႃႈ မႃး မိူဝ်ႈၸဝ်ႉၼၼ်ႉ ပႆႇလုၵ်ႉလၢႆး ပႆႇလိူၵ်ႈၵမ်းလဵဝ်ၵေႃႈ ၶဝ်သိမ်းၵၼ် မိူဝ်ႈၸဝ်ႉၵေႃႈ သိမ်းၵၼ် ၵြသူင်းမႁႃႇထႆးၼေႃႈ။ မၼ်းၸင်ႇဝႃႈ ၵူၼ်းတႃႇတေႁဵတ်းဝတ်းႁဵတ်းဝႂ် ႁူဝ်ၼပ်ႉၵူၼ်းၼႆႉ ၸိူင်ႉၼႆ သင်ၸိူင်ႉၼႆ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ သိမ်းၵၼ်တီႈၼင်ႈၼႃႇ ၶဝ်ဝႃႈ ၵြသူင်းမႁႃႇထႆး သိမ်းၵၼ်ၵႂႃႇ သိမ်းၵၼ်မႃး သိမ်းၵၼ် သိမ်းၵၼ်မႃး ၵမ်းလိုၼ်းမႃး ၶုၼ်ဢၼုထိၼ်းၼၼ်ႉ ၶဝ်ဢမ်ႇပၼ်မၼ်းၼၼ်ႉၼႃႇ ဢမ်ႇပၼ်ဢဝ် ၶဝ်ပူတ်းမၼ်းၼၼ်ႉၼႃႇ။ ပေႃးပူတ်းမၼ်း မၼ်းၵေႃႈဢွၵ်ႇဢဝ်ၼႃႇမႄႈ။ ပေႃးဢွၵ်ႇပုပ်ႉၼႆ ၽၢႆႇလူင်ပွင်ၸိုင်ႈၼႆႉ ႁႅင်းဢေႇၵမ်းလဵဝ်ၼေႃႈ။ ပေႃးလူင်ပွင်ၸိုင်ႈႁႅင်းဢေႇၼႆ မၼ်းမီးသၢမ်ၽၢႆႇၵေႃႈလူး မိူင်းထႆးၼႆႉ ပႃႇတီႇဢၼ်ယႂ်ႇမီးသၢမ်ၽၢႆႇ။ ၵမ်းၼႆႉ ပေႃးဝႃႈ လူဝ်ႇလိူၵ်ႈၼႃးယူၵ်ႉမႂ်ႇၼႆ ၸွမ်ၽွင်းလူင် မိူဝ်ႈၸဝ်ႉၼၼ်ႉပႆႇ မိူဝ်ႈၸဝ်ႉပႆႇပဵၼ်ၸွမ်ၽွင်းလူင်ၵေႃႈ ပႃႇတီႇၽုမ်ႇၸႂ်ထႆး ၶုၼ်ဢၼုထိၼ်းၼႆႉ တင်းပႃႇတီႇၵၢဝ်ႈၵႆ ဢဝ်ပႃႇတီႇပရႃႉၸႃႇၸူၼ်းၶႃႈၼေႃႈ တင်းပႃႇတီႇပရႃႉၸႃႇၸူၼ်း မႃးငူပ်ႉငီႉၵၼ်။ မၼ်းမီး 70 ၵေႃႉ ၵႂႃႇတႅၼ်းၽွင်းမၼ်းၼႃႇ။ ၵမ်းၼႆႉ ၽိူဝ်ႇထႆး ပႃႇတီႇပရႃႉၸႃႇၸူၼ်းၼႆႉ ၶဝ်တေမီးမွၵ်ႈ 300 တေမီးမွၵ်ႈ 300 300 ယွမ်းယွမ်းၶႃႈၼေႃႈ။ ၵမ်းၼႆႉ ၶဝ်သမ်ႉမႃးႁူမ်ႈမိုဝ်းၵၼ်လႆႈၼၼ်ႉၼႃႇ။ ပေႃးၶဝ်ႁူမ်ႈမိုဝ်းၵၼ်လႆႈၼႆ ၵမ်းၼႆႉ တင်းၸွမ်ၽွင်းလူင်ဢၼုထိၼ်းၼႆႉ မိူဝ်ႈၼၼ်ႉၼႆႉ ပႆႇပဵၼ်ၸွမ်ၽွင်းၼႃႇ တိုၵ်ႉပဵၼ်ႁူဝ်ၼႃႈပႃႇတီႇၵူၺ်း။ ၵမ်းၼႆႉ တင်းၽၢႆႇၶုၼ်ထဵင်ႇၶဝ် မႃးငူပ်ႉငီႉၵၼ် ဢုပ်ႇၵၼ် ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး သူယုၵ်ႉမိုဝ်းပၼ်ႁဝ်းလႄႈ ႁႂ်ႈမႃးယုၵ်ႉ ပိူဝ်ႈလိူၵ်ႈႁဝ်းပဵၼ်ၸွမ်ၽွင်းလူင်ၼႆႉ ႁဝ်းတေႁူမ်ႈသူၵႄႈပၵ်းပိူင်လၵ်းမိူင်းသုင်သုတ်းၼႆႉၼႆႉ မၼ်းၸင်ႇဝႃႈလွၵ်ႇၼၼ်ႉၼႃႇၼေႃႈ လွၵ်ႇ ၵူၼ်းလူင်လွၵ်ႇလုၵ်ႈဢွၼ်ႇၵေႃႈဝႃႈလႆႈၼႃႇ။ ၵမ်းၼႆႉ တၢင်းၽိူဝ်ႇထႆးၼႆႉ ႁၵ်းလင် ပႃႇတီႇပရႃႉၸႃႇၸူၼ်းၵမ်ႈဢဝ်ၶႃႈလူးၼႃႇ။ မိူဝ်ႈပၢၼ်ပႃႇတီႇ မိူဝ်ႈပၢၼ်ၵၢဝ်ႈၵႆၼၼ်ႉၶႃႈၼေႃႈ ႁၵ်းလင်တီႈၼၼ်ႈၼႃႇ ႁၵ်းလင်ၼႆၵေႃႈ ဢဝ်ႁႂ်ႈၵၢဝ်ႈၵႆၼၼ်ႉလႆႈတူၵ်းလူင်းၵႂႃႇ လႆႈပဵၼ်ၽၢႆႇသၢၼ်ၶတ်းတႄႉတႄႉၼႆႉ ဢၼ်လိူၵ်ႈတင်ႈႁႂ်ႈပေႉမႃးၼႆႉ ပဵၼ်ၽၢႆႇၵၢဝ်ႈၵႆၶႃႈၼႃႇ။ ၵေႃႈၵၢဝ်ႈၵႆၼႆႉ ထုၵ်ႇၽိူဝ်ႇထႆးႁၵ်းလင်ၼႆႉ ၽိူဝ်ႇထႆးႁၵ်းလင်ပုပ်ႉၼႆႉ မၼ်းၵေႃႈဢမ်ႇၶႂ်ႈမႃးႁူမ်ႈၶိုၼ်းၼၼ်ႉၼႃႇ မၼ်းဢမ်ႇၶႂ်ႈႁူမ်ႈၶိုၼ်းၼႃႇ မီးတၢင်းလိူၵ်ႈ ပေႃးတေဝႃႈမၼ်းလိူၵ်ႈၽၢႆႇလႂ် တင်းသွင်ၽၢႆႇၼႆႉ ပေႃးဢမ်ႇလိူၵ်ႈၽၢႆႇလႂ်ၼႆ ၵၢၼ်မိူင်းၼႆႉ မၼ်းတေဢမ်ႇၵႂႃႇတၢင်းၼႃႈလႄႈ မၼ်းတေပဵၼ်ၼႃႇယူၵ်ႉႁၵ်ႉသႃၵၢၼ်ဝႆႉၼႆ တေဢမ်ႇမီးဢႃႇၼႃႇ ၵႄႈၶႆပၵ်းပိူင်ၵေႃႈဢမ်ႇလႆႈၼႆ။ ၵမ်းၼႆႉဝႃႈ ပႃႇတီႇပရႃႉၸႃႇၸူၼ်း ဢမ်ႇၶႂ်ႈၵႄႈပၵ်းပိူင်လၵ်းမိူင်းၶဝ်လူးၼေႃႈ ၶႂ်ႈၵႄႈပၵ်းပိူင်လၵ်းမိူင်းသုင်သုတ်းၶဝ်ၼႃႇ ၵႂႃႇႁူမ်ႈဢၼုထိၼ်း ယုၵ်ႉမိုဝ်းပၼ်ဢၼုထိၼ်း ပေႃးယုၵ်ႉမိုဝ်းဢၼုထိၼ်းၼႆ ဢၼုထိၼ်းပုပ်ႉၼႆ လႆႈၶိုၼ်ႈမႃးပဵၼ် တင်းတင်းတီႈမီးတႅၼ်းၽွင်း 70 ၵေႃႉဝႆႉၼႃႇ မီးတႅၼ်းၽွင်း 70 ၵေႃႉဝႆႉ လႆႈပဵၼ်ၼႃႇယူၵ်ႉ တေႃႇထိုင်မိူဝ်ႈၼႆႉၶႃႈၼေႃႈ။ ၵမ်းၼႆႉဝႃႈၼၼ် တေၵႂႃႇတၢင်းၼႃႈၸိူင်ႉၼႆၼႃႇ မၼ်းလႆႈ မၼ်းႁူႉဝႃႈ မၼ်းမီးဝႃႇရ 4 လိူၼ်ၼႆၶႃႈလူးၼေႃႈ။ မီးၶၢဝ်းယၢမ်း တႃႇတေပဵၼ်ၸွမ်ၽွင်းလူင်ၼႆႉ တႃႇတေပဵၼ်လူင်ပွင်ၸိုင်ႈၼႆႉ မီးၶၢဝ်းတၢင်း 4 လိူၼ်ၼႆႉ ၶဝ်တူၵ်းလူင်းၵၼ်ၼေႃႈ။ MOA ဝႃႈၼၼ်ၼေႃႈ။ ပၢင်တေႃႇပၢင်လွင်းၵေႃႈ ၵွႆၸမ်မူတ်းဢႃႈ။ ပွႆးပဵတ်ႇပွႆးပၢတ်ႇ ဢမ်ႇလိူဝ် မိူဝ်ႈလဵဝ်ၼႆႉၼႃႇ။ မၼ်းဢမ်ႇၸႂ်ႈဝႃႈ ႁၢႆဝႅတ်ႉၼႂ်းပွႆးပဵတ်ႇတင်းသဵင်ႈလႄႈၼႃႇ ပီႈၼွင်ႉ ယႃႇၶဝ်ႈၸႂ်ၽိတ်းၵၼ်ၼႃႇ။ ၵမ်းဝႃႈ ၵူၼ်းတႆးဢၼ်ၵေႃႈ ယူႇၼႂ်းပွႆးပဵတ်ႇၸိူဝ်းၼၼ်ႉ ၵွႆမူတ်းယဝ်ႉၼႆ ဢမ်ႇၸႂ်ႈၶႃႈၼႃႇ။ ထႆးၼႆႉ ၶဝ်တေယိုဝ်းသႂ်ႇၵေႃႈ တေႃႇမိူဝ်ႈမၼ်းမီးသိုၵ်းၵမ်ႇပူးၶျႃးယူႇဝႆႉၵူၺ်း၊ ယဝ်ႉၵေႃႈ တေႃႇႁႂ်ႈမၼ်းမီးၶိူင်ႈ BM-21 ၸရူတ်ႇလၢႆလမ်းၵွင်ႈၼၼ်ႉ ယူႇဝႆႉၵူၺ်း။ မိူဝ်ႈၼၼ်ႉ ဢမ်ႇၼၼ်ၵေႃႈ မီးၵူၼ်းသေၵေႃႉၵေႃႉ ယူႇၼႂ်းတိုၵ်းၶိူၼ်းဢၼ်ၼၼ်ႉသေလႄႈ ဝၢင်းၽႅၼ်ၵၢၼ်တူၼ်းသေ မႃးယိုဝ်းသႂ်ႇထႆး။ မိူဝ်ႈၼၼ်ႉၼႆႉ ထႆးတေယိုဝ်းသႂ်ႇၼႃႇ။ ဢမ်ႇၸႂ်ႈဝႃႈ ပွႆးပဵတ်ႇၼႆႉ လႅဝ်တင်းမူတ်းဢႃႈၼႃႇ ဢမ်ႇၸႂ်ႈၶႃႈၼႃႇ။ ၶႃႈမၢႆထိုင်ၼႂ်းပွႆးပဵတ်ႇလႅဝ်ၼႆႉ မၢႆထိုင်ပိုၼ်ႉတီႈတီႈမီးသိုၵ်း ပိုၼ်ႉတီႈတီႈမီးၽေးတေႃႇထႆး တေႃႇသိုၵ်းထႆးၶဝ် ဢၼ်ၼၼ်ႉတႄႉၵေႃႈ ထႆးၶဝ်တေမၢင်ႇၶမ်ႈၼႆႉ လႄႈတေမၢင်ႇတင်းၶိုၼ်းၶႃႈၼႃႇ။ မိူဝ်ႈၼႆႉၵေႃႈ ၶႂ်ႈဝႃႈမၢင်ႇၵၼ်တင်းဝၼ်းၶႃႈၼေႃႈ။ လွင်ႈဝႃႈပၢင်တိုၵ်းၼႆႉတႄႉ တိုၵ်ႉယႂ်ႇဝႆႉယူႇၶႃႈၼေႃႈ။ ႁဝ်းၶႃႈတေပႂ်ႉသိုပ်ႇတူၺ်းထႅင်ႈ ဝၼ်းမိူဝ်ႈၽုၵ်ႈ သဵၼ်ႈၶဝ်ဢုပ်ႇၵၼ်ယဝ်ႉ တူၵ်းလူင်းၵၼ်လႆႈၸိူင်ႉႁိုဝ် ၵမ်ႇပူးၶျႃး ႁွင်ႉႁႂ်ႈၼွၵ်ႈမိူင်းၶဝ် ၶဝ်ႈမႃးၸီႇမွတ်ႇတႃႇသေႇၼၼ်ႉ ၸွင်ႇၵမ်ႇပူးၶျႃးတေႁဵတ်းၸွမ်းၼႃႇ။ ပေႃးၵမ်ႇပူးၶျႃးဢမ်ႇႁဵတ်းၸွမ်းၵေႃႈ တိုၵ်းတိၵ်းတိၵ်းၵေႃႈ သုမ်းတိၵ်းတိၵ်းၶႃႈၼႃႇ။ ၵမ်ႇပူးၶျႃး မၼ်းဢမ်ႇမီးတၢင်းလိူၵ်ႈဢႃႈၼႃႇ၊ မၼ်းၵေႃႈၵႃႈတေလႆႈၵိုတ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေလႆႈပႂ်ႉသိုပ်ႇတူၺ်းထႅင်ႈ မိူဝ်ႈၽုၵ်ႈၵႂႃႇ သဵၼ်ႈၶဝ်တေဝႃႈၸိူင်ႉႁိုဝ်ၼႆ ႁဝ်းၶႃႈၸင်ႇႁႂ်ႈၶိုၼ်းမႃးတေႃႇတႆႇၶႆႈၼႄပီႈၼွင်ႉၶဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶမ်ႈၶိုၼ်းၼႆႉၵေႃႈ ဢၼ်ပီႈၼွင်ႉၶဝ်မႃးပၼ်ႁႅင်းၵၼ်ၶႃႈၼေႃႈ၊ ဢၼ်ပၼ်ၶေႃႈမုၼ်းမႃး လၢႆၸိူဝ်ႉလၢႆဢၼ်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ်ၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။